ၵျွင်းၼႆႉ လုၵ်ႈလူဝ်ႇသၢင်ႈထႅင်ႈလၢႆလၢႆၵေႃႈ ဢမ်ႇႁူႉၼေႃႈ။ လူင်လၢၼ်ႉမႄႈၵေႃႈ မႄႈၵေႃႈဢမ်ႇႁူႉဝႃႈ တေသႂ်ႇဝႆႉၼႆ လုၵ်ႈထႅင်ႈၼႂ်းၼႆႉတႄႉ မႄႈႁႅၼ်းဝႆႉပၼ် ၽၵ်းၵၢတ်ႇသူမ်ႈႁေ ၽၵ်းမီႇသူမ်ႈႁေ ၼႆႉႁၢမ်ႈပဵၼ်ထူဝ်ႇၼဝ်ႈ ၼႆႉႁၢမ်ႈပဵၼ်ၼိူဝ်ႉယွင်း ဢၼ်လုၵ်ႈၵဝ်မၵ်ႉၼၼ်ႉဢေႃႈ။ ဢေႃႈ ပႃးၼိူဝ်ႉယွင်းႁႅင်ႈႁေ ၽၵ်းၵၢတ်ႇသူမ်ႈႁေ ဢီႇမဵတ်ႈႁေ ၸိူဝ်းၼႆႉၵေႃႈ ၶႅမ်ႉၼႃႇဝႃႈမႄႈဢိူၺ်း။ လုၵ်ႈဢမ်ႇလူဝ်ႇသင်ထႅင်ႈဢေႃႈ။ မႄႈႁဝ်းၵေႃႈ ဢမ်ႇတၢပ်ႈၶိုင် ဢၼ်ယၢပ်ႇယၢပ်ႇယဵၼ်းယဵၼ်းသင်ထႅင်ႈဝႃႈမႄႈ၊ မွၵ်ႈၼႆႉၵေႃႈ ၶႅမ်ႉၼႃႇဝႃႈ။ ပေႃးလုၵ်ႈၵဝ်ႁႅၼ်းၶူဝ်းယဝ်ႉမူတ်းယဝ်ႉၵေႃႈ မႃးလႄႈ ႁဝ်းၵိၼ်ၶဝ်ႈၸွမ်းၵၼ်ၼႃႈ။ မႄႈႁဝ်းႁဵတ်းၽၵ်းသင်လႃႇၶမ်ႈၼႆႉ၊ ၸွင်ႇပႃးၼမ်ႉၽိတ်ႉၽူးၶႃႈၼႄႇမႄႈ။ မႄႈမီးထူဝ်ႇၽူးဢုပ်ႉ ၽၵ်းၵၢတ်ႇၸေႃး ၼမ်ႉၽိတ်ႉၽူး ဢၼ်လုၵ်ႈမၵ်ႉၼၼ်ႉဢေႃႈ။ ၽၵ်းၵမ်းမၼ်းၵေႃႈ ၸေးလီပႄႇၸႂ်လုၵ်ႈႁူႉဢေႃႈ။ ပေႃးတၢၼ်ႇၵႂၢမ်းဢၼ်ဢီႈသင်ၵေႃႈ ၵႂၢမ်းၽႂ်ၵေႃႈၼၼ်ႉ ဢၼ်လုၵ်ႈၵႆႉႁွင်ႉၼၼ်ႉ ၼမ်ႉၽိတ်ႉၽူး ၼမ်ႉၽိတ်ႉၽူးၼႆၼၼ်ႉ ၵႂၢမ်းၸၢႆးသၢႆလႅင်းဢၼ်ၼၼ်ႉၼေႃႈ။ ၽၵ်းဝႃႈ ၽၵ်းလိူၼ်း ထူဝ်ႇပူင်ၼႆႉ ၽၵ်းၵၢၼ်ႇၸေႃႉၵေႃႈမီးဢေႃႈ။ ၸေးလီၼႃႇလုၵ်ႈဢိူၺ်း။ မႃးလႃႈ မႃး မႃးႁဵတ်းတႄႉလႃႈ။ တွင်ႉၵေႃႈႁွင်ႉဢွတ်ႇဢွတ်ႇဢႃႈႁေး ႁဝ်းတႄႉႁေး တွင်ႉမႆႈၶဝ်ႈၼၢဝ်ဢႃႈ။ ၼၢႆးလွႆၶမ်းယွတ်ႈၼႆႉ မီးလုၵ်ႈလၢင်းႁူၵ်းၵေႃႉ။ ၸၢႆးလိုၼ်းၶမ်းယွတ်ႈ ပဵၼ်ၵေႃႉလဵၵ်ႉ။ ပီႈဢၢႆႈပီႈၼၢင်း မီးၼႃႈႁေႃတေႃႇႁိူၼ်းၵႂႃႇမူတ်းယဝ်ႉလႄႈ ပေႃးဝႃႈၸၢႆးလိုၼ်းၶမ်းယွတ်ႈ ၵႂႃႇၶိုၼ်ႈႁူင်းႁဵၼ်း တီႈႁိူၼ်းၼႆႉ ၵိုတ်းဝႆႉၵေႃႉပဵၼ်မႄႈၵေႃႉလဵဝ်ၵူၺ်းလႄႈ ၸၢႆးလိုၼ်းၶမ်းယွတ်ႈ တေၵႂႃႇၶိုၼ်ႈၸၼ်ႉၸွမ်ၼႆၵေႃႈ တင်းၵႂႃႇတင်းၼွင်တႃႉ မႆႈၸႂ်ၸွမ်းၵေႃႉပဵၼ်မႄႈၸဝ်ႈၵျေးၸူး ဢွၼ်ႇမၼ်ႈၸႂ်ယူႇၶႃႈ။ ၵျွင်းႁဝ်းၼႆႉၵေႃႈ ပဵၼ်ၼၼ်ယဝ်ႉၵေႃႈ ဢမ်ႇႁူႉၼေႃႈ။ လုၵ်ႈသမ်ႉ ပေႃးဢမ်ႇၶႂ်ႈၶိုၼ်ႈၵျွင်းႁေ။ လုၵ်ႈဢိူၺ်း၊ မႄႈၵေႃႈ ၶႂ်ႈလႆႈလုၵ်ႈပႂ်ႉၼႃႇဝႃႈ မႂ်းႁူႉ၊ ၵူဝ်ဢမ်ႇတၼ်းလႆႈႁၼ်ၼႃႈလုၵ်ႈပႂ်ႉဢွၼ်ႇမႄႈၵူၺ်းဢိူဝ်ႈ။ ၵိုတ်းပီလဵဝ်ၵူၺ်းဢေႃႈလုၵ်ႈ၊ ၵႂႃႇႁဵၼ်းႁႂ်ႈယဝ်ႉယဝ်ႉႁေလႄႈမႄႈ။ တႃႇတေဢဝ်မေးၼႆႉဝႆႉသေၵွၼ်ႇၼႃႇ မႄႈဢိူၺ်းမႄႈ။ မႄႈႁဝ်းဢမ်ႇမီးၵေႃႉၼၼ်ႉၼႄႇ ဢၼ်လုၵ်ႈၸႂ်တိတ်းၸႂ်ၶွင်ႉၸွမ်းမႄႈႁဝ်းၼႃႇၼႆႉ။ ဢိူဝ်ႈ ယွၼ်ႉမႄႈဢမ်ႇမီးၵေႃႉၼၼ်ႉၼႃႇဝႃႈ ၸင်ႇဝႃႈ ၶႂ်ႈႁႂ်ႈတႄႇၼႃႈႁိူၼ်းၼႆႉ။ ပေႃးလုၵ်ႈၵဝ်ယဝ်ႉၵျွင်းမႃးတႄႉ မႄႈတေၵႂႃႇထၢမ်ပၼ်ၼၢင်းသႅင်ၶမ်းႁွမ် လွၼ်ႉၼၢႆးလွႆဢိင်ႇၶဝ်ၼၼ်ႉ ပၼ်ၵမ်းလဵဝ်ယဝ်ႉႁေ။ ပေႃးလုၵ်ႈၵဝ်ၵႂႃႇဢဝ်မႄႈဢငၢႆႇမဵၼ်ငၢပ်ႈပီႉလူင်းမႃးတႄႉ တိုၼ်းပၼ်ၶဝ်ႈႁိူၼ်းၵမ်းလဵဝ်ၼၼ်ႉၼႃႇႁဝ်းတႄႉ။ ပေႃးၵႂႃႇၶိုၼ်ႈႁူင်းႁဵၼ်းၼႆ ငိုၼ်းၵေႃႈသမ်ႉသဵင်ႈၼမ်၊ ၵမ်းမႃးၵႂႃႇႁဵတ်းလုၵ်ႈၶူၺ်ၶဝ် တင်းမၼ်းတလေးတႄႉယဝ်ႉဢိူဝ်ႈ မႄႈႁဝ်းၵေႃႈ။ ႁဵတ်းမႂ်းဝႃႈႁဵင်ၵဝ်ႇ ၶႂ်ႈၶူဝ်ဢႃႈ ပွင်ၵိၼ်ငၢပ်ႈပီႉလႆႈၵူႈတႃႇၵေႃႈၵႂႃႇလႄႈ။ တီႈတႄႉ ၼၢႆးလွႆၶမ်းယွတ်ႈ ၶႃမႄႈလုၵ်ႈၼႆႉ ပေႃးယူႇပေႃးၵိၼ်ယူႇ ႁင်းၶႃမႄႈလုၵ်ႈ ဢမ်ႇလႆႈၼႃႈလဵၵ်ႉတႃတႅမ်ႇသင်။ ၼႃးမီးသၢမ်တူင်ႈ၊ တႃႇတူင်ႈၼိုင်ႈ ဝႆႉတႃႇလုၵ်ႈယူႇႁူင်းႁဵၼ်း၊ တႃႇတူင်ႈၼိုင်ႈ ဝႆႉၵိၼ်ဝႆႉလူႇ၊ တႃႇတူင်ႈၼိုင်ႈၼႆႉၵေႃႈ ယင်းတိုၵ်ႉပဵၼ်ၶဝ်ႈပိူၵ်ႇတဵမ်ယွင်ႈတဵမ်ယေး လိူဝ်ယူႇၵူႈပီ ဢမ်ႇလႆႈမႆႈၸႂ်သင်။ တီႈတႄႉ ၸၢႆးလိုၼ်းၶမ်းယွတ်ႈ ဢမ်ႇၶႂ်ႈၵႂႃႇၶိုၼ်ႈႁူင်းႁဵၼ်း ၼၼ်ႉၵေႃႈ ပႃးလွင်ႈဢမ်ႇၶႂ်ႈၽၢတ်ႇတင်း ၼၢင်းသႅင်ၶမ်းႁွမ်။ ၶႃပဵၼ်ၵေႃႉႁၵ်ႉၵၼ်ၼႆႉ ပေႃႈမႄႈတင်းသွင်ၾၢႆႇၼႆႉၵေႃႈ ႁူႉၸွမ်း။ သမ်ႉၽၢတ်ႇႁိူၼ်းသေ ၵႂႃႇၶိုၼ်ႈၸၼ်ႉၸွမ်ၸွမ်းၵၼ်လႄႈ ႁဵတ်းႁႂ်ႈၶႃသွင်ၵေႃႉ ၶႅၼ်းၸမ်ၸႂ်ၵၼ်မႃး ဝၼ်းယဝ်ႉဝၼ်းယူႇၶႃႈ။ ဢၼ်လုမ်းလႃးသူ တေဢမ်ႇယၢၼ်။ ပီႈတႄႉ ပေႃးယဝ်ႉႁူင်းႁဵၼ်း ႁပ်ႉၸုမ်ႈၶူးယဝ်ႉၼႆ ႁဵတ်းပႃးပွႆးပၢင်ၶႅၵ်ႇၵမ်းလဵဝ်ယဝ်ႉၼႆ။ ပီႈၵေႃႈ ၼွင်ႉတႄႉဝူၼ်ႉဝႃႈ ပေႃးယဝ်ႉၵျွင်းယဝ်ႉ တေယူႇႁိမ်းပေႃႈတင်းမႄႈ တေၸွႆႈပေႃႈတင်းမႄႈ ႁဵတ်းၵၢၼ်ႁိူၼ်းၵၢၼ်ယေး မွၵ်ႈ 2-3 ပီယဝ်ႉ ၸင်ႇတႄႇၼႃႈႁိူၼ်းၼႆဢေႃႈ။ ႁႃႉ ၼွင်ႉၵေႃႈ ဝၢၼ်ႈႁွင်ႇတင်းဝၢၼ်ႈၸၢၼ်း တၢင်ႇၶႅၼ်းမၼ်းၵႆၵၼ်ၵေႃႈ ဢမ်ႇၸႂ်ႈ။ တႄႇၼႃႈႁိူၼ်းယဝ်ႉၵေႃႈ မိူဝ်းယူႇႁိူၼ်းၼွင်ႉၶဝ်ႁေ မႃးယူႇၸွမ်းပီႈႁေၼႆၵေႃႈလႆႈလူး ၸၢင်ႈပဵၼ်သင်။ သွၼ်ႁႂ်ႈယဝ်ႉၵျွင်းလႆႈႁပ်ႉၶူးၵွၼ်ႇၼႃႈပီႈဢိူၺ်း။ ႁဵတ်းၼႆၵႂႃႇ လီႁၵ်ႉၼႃႇ မီးလႆႈ မီးလႆႈ။ ႁႂ်ႈပီႈၼႆႉၵေႃႈ ႁိ တႃႇတေပဵၼ်ႁိူၼ်း ၵိုၵ်းႁူမ်ႈလူၺ်ႈၸၢတ်ႈပၢၼ် ယိပ်းမိုဝ်းၵွင်ႈသွၵ်ႇ ၵိင်ႇလီလၢၼ်။ ၸၢႆးလိူၼ်ၶမ်းယွတ်ႈၼႆႉ ၶိုၼ်ႈႁူင်းႁဵၼ်းပၢႆးၽႃႇသႃႇဢင်းၵိတ်ႉ၊ ၼၢင်းသႅင်ၶမ်းႁွမ်သမ်ႉ ၶိုၼ်ႈႁူင်းႁဵၼ်းၾၢႆႇပၢႆးမၢၵ်ႈမီး ဢီႇၵူဝ်ႇ ၸၼ်ႉၸွမ်ဢမ်ႇၸႂ်ႈတီႈလဵဝ်ၵၼ်သေတႃႉ ယွၼ်ႉႁၵ်ႉၵၼ်လႄႈ ၺႃးၵၼ်ၵိၼ်ၶဝ်ႈၶမ်ႈၸွမ်းၵၼ်ၵူႈၶမ်ႈ။ မီးဝၼ်းၼိုင်ႈ တေလႆႈဝႃႈ ၵမ်ႇသႃႇတႃႇဝၢၼ်ႈမိူင်းႁၢႆႉလႄႈႁိုဝ် တၢင်းပဵၼ်ၶူဝ်ႇဝိတ်ႉၼႆႉၵေႃႈၽႄႈ သိုၵ်းသမ်ႉယိုတ်းဢႃႇၼႃႇထႅင်ႈ။ ၾၢႆႇၼိုင်ႈ ၵေႃႉပဵၼ်မႄႈၸၢႆးလိူၼ်ၶမ်းယွတ်ႈ ဢၼ်ၵိုတ်းတၢင်းႁိူၼ်းၼၼ်ႉၵေႃႈ သမ်ႉဢမ်ႇယူႇလီ။ ၼမ်ႉၵတ်း ၶဝ်ႈၽၵ်းယႃႈယႃ ဢမ်ႇပၼ်ၵၢတ်ႇၸိူင်ႉပိူင်ၶၢဝ်း ႁႅၼ်းသေႃႉႁႅၼ်းတမ်း လဵင်ႉလူပၼ်။ မႄႈမၼ်းၽိုၼ်ႉၶိင်းဢွၼ်ႇၵူၺ်းၼႆၵေႃႈ လုၵ်ႉတူၺ်း။ ပေႃးမႄႈဢႆၵူၺ်းၵေႃႈ ပေႃးလုၵ်ႉထၢမ်လဵင်ႉၼမ်ႉဢုၼ်ႇ လုပ်ႈလုပ်ႈတႃးတႃး ဢီးယူတ်းဢီးယႃယူႇ။ မႄႈ ၵိၼ်ၼမ်ႉသေဢိတ်းၶႃႈလႄႈ။ ဢဝ်ယႃႈယႃတႃးသေဢိတ်းၶႃႈၼႄႈ။ မႃး လုၵ်ႈတႃးပၼ်။ ၼွၼ်းလႃႈလုၵ်ႈဢိူၺ်း၊ မႄႈဢမ်ႇပဵၼ်သင်၊ မႄႈဢမ်ႇပဵၼ်သင်၊ ၼွၼ်းၼႃႈ ၼွၼ်းၼႃႈ။ ဢူဝ်း တိၼ်ၵေႃႈလၢင်ႈၼႃႇလူင်ၼႆႉ တူၺ်းလူး၊ ႁူမ်ႇပႃးတိၼ်သေဢိတ်းၼေႃႈ။ တေဝႃႈၵတ်းႁိုဝ်သမ်ႉဢွၵ်ႇလူးၼႄႈ။ မႃး ၸဵတ်ႉပႃးႁိုဝ်ဢိတ်းႁေ။ ထၢတ်ႈလူင်သီႇပႃးတႅၵ်ႇမူတ်းယဝ်ႉယဝ်ႉ လုၵ်ႈဝႃႈ။ မႄႈၶႂ်ႈယူႇလီ ၶႂ်ႈမီးႁႅင်းႁေ ၶႂ်ႈႁဵတ်းပွႆးပၢင်ၶႅၵ်ႇပၼ်လုၵ်ႈၵဝ်ႁေၵွၼ်ႇ ၸင်ႇၵွႆႈတၢႆတႄႉ ၸင်ႇၵွႆႈတၢႆတႃလပ်းဢိူဝ်ႈ လုၵ်ႈဢိူၺ်း။ မႄႈၵေႃႈတၢႆပႅတ်ႈလုၵ်ႈၵဝ်ဝႆႉဢိူဝ်ႈ တေႃႈလဵဝ်ၼႆႉတႄႉ ၵေႃႈဢမ်ႇတၼ်းလႆႈႁၼ်ၼႃႈလုၵ်ႈပႂ်ႉဝႆႉ လုၵ်ႈဢိူၺ်း။ မႄႈႁဝ်းယႃႇပေဝူၼ်ႉၼမ်။ ဝူၼ်ႉၼမ်ႁိုဝ်လႆႈလႃႇ မႂ်းဝႃႈ။ ၵိုတ်းလုၵ်ႈၸၢႆးၵဝ်ၵေႃႉလဵဝ်ၵူၺ်း။ ၼွၼ်းဢိမ်ႇဢိမ်ႇ ၼွၼ်းလပ်းလပ်းႁေ ၸင်ႇၵွႆႈတေမီးႁႅင်း ၸင်ႇၵွႆႈတေၸူၵ်းၶႅၼ်းၶႃႈမႄႈ။ ၼွၼ်းႁေလႄႈမႄႈ ၼွၼ်း ၼွၼ်း။ ဢိူဝ်ႈ တၢင်းပဵၼ်ၵူၼ်းထဝ်ႈၼႆႉၼႃႇ လုၵ်ႈဝႃႈ တေမိူၼ်ၼႆၵူၺ်းယဝ်ႉယဝ်ႉ။ ႁဵတ်းၼႆသေ ၸၢႆးလိုၼ်းၶမ်းယွတ်ႈ ပွၵ်ႈမႃးယူႇႁိူၼ်း ၵူမ်ႈလုမ်းလႃးတူၺ်းလူမႄႈမၼ်း ဝၼ်းဝၼ်းၶိုၼ်းၶိုၼ်း။ တၢင်းပဵၼ်မႄႈသမ်ႉ ဢမ်ႇႁၢႆဢမ်ႇၶႅၼ်းမႃး၊ ႁႅင်းၵေႃႈ ႁၢင်ႈဢေႇမႃး ၵူႈမိုဝ်ႉၵူႈဝၼ်း။ ၸၢႆးလိုၼ်းၶမ်းယွတ်ႈ ဢၼ်ႁၵ်ႉမႄႈ တူၺ်းလူမႄႈၼၼ်ႉၼႆၵေႃႈ ၶၼ်တႃၼွၼ်းထပ်းၵၼ်မႃး၊ တူၺ်းၼႃႈတႃ ပေႃးဢမ်ႇၸိုၼ်ႈဢမ်ႇပၢင်ႇ ယူႇလႆႈငဝ်သူႇႁူဝ်ယူႇယဝ်ႉၶႃႈဢေႃႈ။ ဢၢႆႈၵေႃႉၵေႃႈ တူၺ်းမၼ်းၼႆႉ ၵၢင်ၶိုၼ်းၵေႃႈဢမ်ႇလႆႈၼွၼ်း ၵၢင်ဝၼ်းၵေႃႈဢမ်ႇလႆႈလိုဝ်ႈ၊ ၼင်ႈတီႈလႂ်ၵေႃႈ ငဝ်လပ်းတီႈၼၼ်ႈ။ မႂ်းပႂ်ႉတူၺ်းမႄႈမႂ်း ဢမ်ႇယူႇလီၵေႃႈ ဢမ်ႇထူးသင်ယဝ်ႉ ဢၢႆႈဢၢႆႈ။ မႂ်းဢမ်ႇၶႂ်ႈဝတ်ႉတူၺ်းယႃႈၼႆႉ ႁႂ်ႈမဵတ်ႉၼႆ ဢၢႆႈ။ ဢၢႆႈတူၺ်းၼႄႇ။ ဢိူဝ်ႈ မၢင်ပွၵ်ႈၵဝ်ၵေႃႈ ဝူၼ်ႉၸိူင်ႉမႂ်းဢိူဝ်ႈ သြႃႇၵေႃႉ။ ၸၢႆးၵွၼ်ႇမိူင်းလႄႈ ၸၢႆးလိုၼ်းၶမ်းယွတ်ႈ ၸူဝ်းၵၼ်ၵႂႃႇတၢင်းလင်ႁိူၼ်းသေ ဢုပ်ႇၵၼ်တႆႈတႆႈၼိူဝ်ၼိူဝ်ယူႇ။ တီႈဝၢၼ်ႈႁဝ်းၼႆႉ ၼမ်ပေႃးၼႆ ဢၢႆႈဢၢႆႈ၊ ၵဝ်ယင်းထၢင်ႇမိူဝ်းႁဵတ်းယူႇယဝ်ႉၼႆဢိူဝ်ႈၼႆႉ။ ၵဝ်ၵေႃႈႁူႉယူႇဝႃႈမၼ်းလိူင်ႇ၊ ၵူၺ်းၵႃႈ မၼ်းဢမ်ႇၸႂ်ႈမဵဝ်းလီလႄႈ ၵဝ်ႁိုဝ်တေႁတ်းႁဵတ်းမႂ်းၵေႃႈ။ ပၢတ်ႈလႃႈ ပေႃးဢမ်ႇၼၼ် မႂ်းတေႁိုဝ်မီးႁႅင်းတူၺ်းမႄႈမႂ်းလႃႇ။ တူၺ်းမႂ်း ပေႃးတၢၼ်ႇၵႆႇငဝ်ၵႃႇလႃႉမေႃႈ။ ႁိူဝ်ႉ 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 ပႃးလႄႈ ႁႂ်ႈထႅင်ႈမဵတ်ႉၼႄႈ။ တီႈဝၢၼ်ႈၶဝ်ၼႆႉ မီးပၢင်သင်ပွႆးသင်ၵေႃႈ လွမ်လဵင်ႉယၢမ်ႈမႃးၵၼ် လိူင်ႇလိူင်ႇလိူဝ်လိူဝ်။ မၢင်တီႈ ၶႅၵ်ႇလီပၢင်ၸႃႉၼႆႉ ယင်းတမ်းၸွမ်းၽိူၼ် ၸိူင်ႉၼင်ႇ ဝၢၼ်ႇထူဝ်ႇ ဝၢၼ်ႇမၢၵ်ႇ ဝၢၼ်ႇဝၢႆႇလႄႈ ၽႂ်ၵေႃႈၵိၼ်ယႃႈမႃႉ ၵဝ်းယႃႈမႃႉ။ မႄႈလုၵ်ႈဢွၼ်ႇၵူၺ်းဢမ်ႇၵႃး လုၵ်ႈဢွၼ်ႇဢႃႇယု 12 13 မၢင်ၵေႃႈ ယင်းၵိၼ်ယႃႈၽိၼ်ႇယႃႈမႃႉယူႇႁဵတ်းၼၼ်။ ၸၢႆးလိုၼ်းၶမ်းယွတ်ႈ ဢၼ်ဝႃႈႁၵ်ႉမႄႈၼၼ်ႉၼႆၵေႃႈ ပဵၼ်ၵူၼ်းၵိၼ်ယႃႈမႃႉ ပေႃးဢမ်ႇၵိၼ် ယိၼ်းပေႃးထႃႉမႃးလႄႈ ၵိၼ်ယႃႈမႃႉၼမ်မႃး ဝၼ်းယဝ်ႉဝၼ်း။ ပီႈ ၼွင်ႉငိၼ်းၵူၼ်းဝၢၼ်ႈဝႃႈ ပီႈၵေႃႈၵိၼ်ယႃႈမႃႉၼႆႁႃႉ။ ၼွင်ႉဢိူၺ်း ပီႈဢမ်ႇလႅၼ်ၼွင်ႉ၊ ပေႃးပီႈၶၢၼ်တႃၼွၼ်းမႃးၼႆ ပီႈၸၢမ်းတူၺ်းမဵတ်ႉသွင်မဵတ်ႉႁဵတ်းၼႆၵူၺ်း။ ပေႃးပိူၼ်ႈၵိၼ်လႄႈႁဝ်းၵိၼ် ပိူၼ်ႈႁဵတ်းလႄႈႁဝ်းႁဵတ်းတႄႉ ပီႈၼႆႉဢမ်ႇဢွၵ်ႇလၢႆးႁၢင်ႈဢဝ်ပီႈဢိူၺ်း။ ၼွင်ႉၵေႃႈဢမ်ႇႁၵ်ႉပီႈလႄႈဝႃႈ ပေႃးပီႈႁဵတ်းၸိူင်ႉၼႆတႄႉ။ ပေႃးပီႈႁၵ်ႉၼွင်ႉၵေႃႈ ယႃႇပေၵိၼ်ယႃႈၽိၼ်ႇယႃႈမႃႉလႄႈပီႈဢိူၺ်း။ ယူႇဢမ်ႇႁိုင် ထႅင်ႈ 4-5 လိူၼ် မႄႈၸၢႆးလိူၼ်ၶမ်းယွတ်ႈၶဝ်ၵေႃႈ သဵင်ႈၵၢမ်ႇသုတ်းမုၼ်။ ၸၢႆးလိူၼ်ၶမ်းယွတ်ႈၵေႃႈ ႁူမ်ႈဝႃႈ ၵေႃႉႁၵ်ႉမၼ်း သီးယူႇသေတႃႉၵေႃႈ ၼႂ်းဝၢၼ်ႈၼႂ်းသူၼ်သမ်ႉ ယႃႉၽိၼ်ႇယႃႉမႃႉ လိူင်ၼႃႇႁႅင်းလႄႈ ယိၼ်းပဵၼ်ၶီႈယႃႈၵႂႃႇတင်းပိုၵ်းယူႇယဝ်ႉ။ ဢမ်ႇႁူႉၸၵ်းပီႈႁူႉၸၵ်းၼွင်ႉ ဢမ်ႇႁူႉၸၵ်းၵေႃႉႁၵ်ႉၵေႃႉပႅင်း ပေႃးႁၼ်ၵူၼ်းမႃးၵေႃႈ ဝႃႈပိူၼ်ႈတေမႃးႁဵတ်းႁၢႆႉတေႃႇမႄႈမၼ်းၼႆသေ ယိပ်းၽႃႉယိပ်းလႅဝ်း ႁွင်ႉလႃႇ ဢႅဝ်ႇႁႃလမ်းၽၼ်းပိူၼ်ႈသေ ယိၼ်းပဵၼ်ၵူၼ်းယွင်ႇယႃႈမႃႉၵႂႃႇယူႇယဝ်ႉၶႃႈဢေႃႈ။ သင်ဝႃႈၼႆယဝ်ႉ ၸဵမ်ယိင်းၸဵမ်ၸၢႆး လိတ်ႉတေႃႇယႂ်ႇ ၸဵမ်ၸၢႆးမီးလုၵ်ႈမီးလၢၼ် ပေႃႈမႂ်ႇမႂ်ႇၶႃႈဝႃႈၼေႃႈၸဝ်ႈ။ ဢေႃႈ ယႃႉၽိၼ်ႇယႃႉမႃႉ ယႃႉမဝ်းၵမ် ပီႈသမ်ႉပၼ်လုၵ်ႈလၢင်း ထၢၼ်ႈမိူဝ်းၶဝ်သမ်ႉသုတ်းသူး ၶႃႈၼေႃႈ ၼႄႁဝ်းလူဝ်ႇၵၢင်ဝႄႈၵႆမၼ်း။ ၸိူင်းပွတ်းၵဵဝ်ႇၵပ်းယႃႈမဝ်းၵမ် ဢၼ်ၽူႈတွႆႇႁွၵ်ႈ ႁဵတ်းဢွၵ်ႇၶပ်ႉၶိုင် ဢၼ်မီးၸိုဝ်ႈဝႃႈ ႁၵ်ႉၼႃႇလႄႈၽိတ်းလူင်ယဝ်ႉၼႆၼၼ်ႉ သုတ်းယဝ်ႉတီႈၼႆႈဢေႃႈ။ ၼႂ်းၸိူင်းႁူဝ်ၼႆႉ ၼၢႆးလွႆၶမ်းယွတ်ႈပဵၼ်ၼၢင်းယီႈႁွမ်၊ ၸၢႆးလိူၼ်ၶမ်းယွတ်ႈပဵၼ်ၸၢႆးယီႈၵွၼ်တႆး၊ ၼၢင်းသႅင်ၶမ်းႁွမ်ပဵၼ်ၼၢင်းသႅင်ႁွမ်ဢိၼ်း၊ ၵေႃႉလၢတ်ႈပဵၼ်ၶႃႈၸၢႆးႁၢၼ်သႅင်၊ ၸၢႆးၵွၼ်ႇမိူင်းလႄႈ ၽူႈတႅမ်ႈၸိူင်းႁဝ်းၶႃႈတႄႉပဵၼ် ၸၢႆးႁၵ်ႉၶိူဝ်းသေ ၵေႃႉတတ်းတေႃႇငဝ်းႁၢင်ႈသဵင်တႄႉ ပဵၼ်ယိင်းသၢႆမွၵ်ႇႁွမ်ၶႃႈဢေႃႈ။ မႂ်ႇသုင်ၶႃႈ။ ဝၢင်းၵေႃႉၵေႃႈဝႃႈ ႁိုဝ်ဝႃႈ ၵိၼ်ယႃႈမႃႉယဝ်ႉ မၼ်းၵႆႉႁဵတ်းၵၢၼ်ၼႃႇ။ ဢေႃႈ ၼႆႉ ပေႃးဝၼ်းၼိုင်ႈ တေၽၢၼ်လုမ်းလုမ်း တေသုမ်းလၢင်းလၢင်း သုမ်းတင်းၼႃႈႁိူၼ်းၼႃႈယေးသူၼေႃႈ။ သင်ဝႃႈၼႆယဝ်ႉ သိူဝ်သၢၼ်မီးလုၵ်ႈမီးလၢၼ် ၵႂႃႇပၢၼ်ၶိုတ်းမိူင်း ၵႂႃႇပၢၼ်မိူင်းထႆး မိူင်းတႆးမိူင်းၽွင်း တေႃႈလဵဝ်ၼႆႉ ၽႂ်ၵေႃႈလီဝူၼ်ႉဝဵၼ်းသွၼ် ဢေႃႈ ယႃႉၽိၼ်ႇယႃႉမႃႉ ယႃႉမဝ်းၵမ် ယႃႇပေၶဝ်ႈမိူဝ်းသမ်ႉၶႃႈၼေႃႈ။ သင်ဝႃႈ ၸႃႉၸိူဝ်းၼႆႉ ႁဵတ်းပၼ်ႁႂ်ႈတႆးဢွၼ်ႇ ႁဝ်းလႆႈတူၵ်းယၢၵ်ႈတူၵ်းၽၢၼ်ၼႃႇ။ ဢေႃႈ ၼႆႉဢၼ်ၼႃႈၵၢၼ်ပုၼ်ႈၽွၼ်း ၵေႃႈၼေႃႈ ၸၢင်ႈမေႃယုပ်ႈယွမ်း ၵႂႃႇဢဝ်ပႅတ်ႈဝႆႉဝႆႉ။ ဢေႃႈ ၼႆႉ ပေႃးဝႃႈ မေႃဝူၼ်ႉၶိုၼ်းၼႃႇ ဝူၼ်ႉတူၺ်းႁႂ်ႈပွင်ႇပွင်ႇ ဢေႃႈ ၼႆႉ သိူဝ်သၢၼ်လဵၵ်ႉယိင်း လၢတ်ႈၼႄၼႆႉ မၼ်းဢမ်ႇလီယွင်ႇလီမႃးမဝ်းၸႃႇမႃး ဢၼ်ၼႆႉ ႁဝ်းလူဝ်ႇပဵၼ်ၽူႈၵူၼ်းလီၶႃႈၼေႃႈ ၸဝ်ႈ။